မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ လုမ်းတၢင်ၶႅမ်ႇပူဝ်းတီးယႃး ဢၼ်မီးဝႆႉယူႇတီႈၼွၵ်ႈဝၢၼ်ႈၼွၵ်ႈမိူင်းၼၼ်ႉ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းလႄႈ ၵူၼ်းဢွၵ်ႇၶၢဝ်းတၢင်းဝႃႈ ႁႂ်ႈငိူင်ႉလွင်ႈၶီႇႁိူဝ်းမိၼ်ထႆးလႄႈ လွင်ႈမႃးလၢႆႈႁိူဝ်းမိၼ် တီႈၵႂၢင်းႁိူဝ်းမိၼ်ထႆး ယွၼ်ႉဝႃႈၸၢင်ႈၺႃးထတ်းႁၢဝ်ႈႁႅင်းၼႆၶႃႈဢေႃႈ။ ထီႉသွင်ၼႆႉ ၵဵဝ်ႇၵပ်းလူၺ်ႈလွင်ႈဢၼ်ၶႅမ်ႇပူဝ်းတီးယႃးၶဝ် လႆႈဢွၵ်ႇမႃးပိုၼ်ၽၢဝ်ႇၸိူင်ႉၼင်ႇၼၼ်ၼႆႉ တၢင်းၾၢႆႇထႆးၶႃႈလူး သမ်ႉဝႃႈၸိူင်ႉႁိုဝ်ၽွင်ႈၼႆၶႃႈ။ တွၼ်ႈထီႉသၢမ် တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ ဢၼ်မီးၽႅၼ်တေဢွၵ်ႇၶၢဝ်းတၢင်းၵႂႃႇတီႈမိူင်းထႆး တၢင်းႁိူဝ်းမိၼ်ၼၼ်ႉ ၵိုင်ႇလီလႆႈႁူႉလႄႈ လႆႈႁၢင်ႈႁႅၼ်းၸိူင်ႉႁိုဝ်ၽွင်ႈ ၼႂ်းငဝ်းလၢႆးယၢမ်းၽွင်းတေႃႈလဵဝ်ၼႆႉ ႁဵတ်းၼႆၶႃႈဢေႃႈ။ ႁဝ်းၶႃႈႁပ်ႉထွမ်ႇၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 12 ပီ 2025 ၼၼ်ႉ လုမ်းတၢင်ၶႅမ်ႇပူဝ်းတီးယႃး ဢၼ်မီးဝႆႉယူႇတီႈၼွၵ်ႈဝၢၼ်ႈၼွၵ်ႈမိူင်းၼေႃႈ ဢမ်ႇဝႃႈတေပဵၼ်တီႈမိူင်းဢေႃးသတြေးလီးယႃး မိူင်းဢင်းၵိတ်ႉလႄႈ မိူင်းၵျႃႇပၢၼ်ႇ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းလႄႈ ၵူၼ်းဢႅဝ်ႇလႄႇ ၵူၼ်းဢွၵ်ႇၶၢဝ်းတၢင်းဝႃႈ ႁႂ်ႈငိူင်ႉလွင်ႈဢွၵ်ႇၶၢဝ်းတၢင်းမႃးလၢႆႈႁိူဝ်းမိၼ်တီႈမိူင်းထႆး ပိူဝ်ႈတႃႇၶဝ်ႈမိူင်းၶႅမ်ႇပူဝ်းတီးယႃး ဢမ်ႇၼၼ်ၵေႃႈ ၶီႇႁိူဝ်းမိၼ်ၶွင်ထႆးၼႆၶႃႈၼေႃႈ။ မၼ်းတေမီးသၢႆၵၢၼ်မိၼ်ထႆး ႁဵတ်းၸိူင်ႉၼႆၶႃႈၼႃႇ။ ယွၼ်ႉဝႃႈၸၢင်ႈၺႃးၵူတ်ႇထတ်းတွင်ႈထၢမ် ႁၢဝ်ႈႁႅင်းႁၢဝ်ႈၵႅမ် ဝႃႈႁဵတ်းၸိူင်ႉၼႆ။ လုမ်းတၢင်ၶႅမ်ႇပူဝ်းတီးယႃး ဢၼ်မီးဝႆႉယူႇတီႈမိူင်းဢေႃးသတြေးလီးယႃးၼၼ်ႉ လၢတ်ႈဝႃႈ လႆႈႁပ်ႉႁူႉၵဵဝ်ႇၵပ်းလူၺ်ႈလွင်ႈဢွၵ်ႇၶၢဝ်းတၢင်းၶွင်ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၼေႃႈ ဢၼ်လုၵ်ႉမႃးတီႈတၢင်ႇဝၢၼ်ႈတၢင်ႇမိူင်း ဢထိၵမၼ်းတႄႉၵေႃႈ တၢင်းပွတ်းတွၼ်ႈၵုၼ်ယူးရူပ်ႉ မႃးလၢႆႈႁိူဝ်းမိၼ်တီႈၼႂ်းမိူင်းထႆးၼၼ်ႉၼႆ ၸိူဝ်းၶဝ်ၼႆႉၵေႃႈ ၺႃးတွင်ႈၺႃးထၢမ် တႄႉတႄႉဝႃႈ ၺႃးထၢမ်ၼမ်ၼႃႇၼႆၶႃႈၼေႃႈ။ ဢမ်ႇဝႃႈတေပဵၼ် လွင်ႈၶေႃႈမုၼ်း လွင်ႈသၢၵ်ႈသေႇလၵ်းထၢၼ် လွင်ႈယွၼ်းတူၺ်းငိုၼ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁၼ်ထိုင်ဝႃႈ မၼ်းပူၼ်ႉတီႈပူၼ်ႉလႅၼ် မၼ်းႁႅင်းၼႃႇ ႁဵတ်းၸိူင်ႉၼင်ႇၼႆလႄႈ ၵေႃႈၸင်ႇလႆႈဢွၵ်ႇမႃးပိုၼ်ၽၢဝ်ႇၸိူင်ႉၼႆ။ လိူဝ်သေၼၼ်ႉၵေႃႈ လႆႈႁူႉဝႃႈ ၵူၼ်းဢွၵ်ႇၶၢဝ်းတၢင်းမၢင်ၵေႃႉၼႆႉ ၽိူဝ်ႇဝႃႈႁွတ်ႈထိုင်တီႈၵႂၢင်းႁိူဝ်းမိၼ်ၽၼူမ်းပဵၼ်း မိူင်းၶႅမ်ႇပူဝ်းတီးယႃးယဝ်ႉၼႆၵေႃႈ ၶူဝ်းၶွင်ၶဝ်ၼၼ်ႉ ႁၢႆၵႂႃႇ ထူင်ၶူဝ်းၶဝ်ႁၢႆ ႁႃထူင်ၶူဝ်းဢမ်ႇႁၼ် ႁဵတ်းၸိူင်ႉၼႆၵေႃႈမီး ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ယွၼ်းၼႄႉၼမ်းထိုင်ပၼ် ဢၼ်ၼႆႉပဵၼ်ၼႄႉၼမ်းပဵၼ်တၢင်းၵၢၼ်ၶႃႈၼႃႇ ထိုင်ၵူၼ်းဢွၵ်ႇၶၢဝ်းတၢင်း ၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈငိူင်ႉလွင်ႈဢွၵ်ႇၶၢဝ်းတၢင်းမႃးလၢႆႈႁိူဝ်းမိၼ်တီႈတၢင်းမိူင်းထႆးႁဝ်းၵေႃႈ ႁႂ်ႈလိူၵ်ႈသဵၼ်ႈတၢင်းတၢင်ႇတီႈတၢင်ႇတၢင်းၼႆႉ တေတိူဝ်းလီ တွၼ်ႈတႃႇၵူၼ်းတီႈဢၼ်မီးယိူင်းဢၢၼ်းတေၶဝ်ႈမိူင်းၶႅမ်ႇပူဝ်းတီးယႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လၢတ်ႈထႅင်ႈဝႃႈ ယင်းမီးထႅင်ႈသၢႆၵၢၼ်မိၼ် ႁိူဝ်းမိၼ်ထႅင်ႈတၢင်ႇတီႈတၢင်ႇလမ်း တၢင်ႇၶွမ်ႇပၼီႇ လႄႈ သဵၼ်ႈတၢင်းၵၢၼ်မိၼ်ထႅင်ႈတၢင်ႇတီႈတၢင်ႇတၢင်းၼေႃႈ တီႈဢၼ်မီးသႃႇဝိတ်ႉတီႈလီ ႁပ်ႉတွၼ်ႈလီ ပၼ်လွင်ႈငၢႆႈလူမ် တွၼ်ႈတႃႇၵူၼ်းဢွၵ်ႇလႄႇ ၵူၼ်းဢွၵ်ႇၶၢဝ်းတၢင်းၶဝ်ယူႇ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈ။ လိူဝ်သေၼၼ်ႉၶႃႈၼႃႇ တၢင်းၾၢႆႇၶႅမ်ႇပူဝ်းတီးယႃးၼႆႉ ၶဝ်ၵေႃႈလၢတ်ႈဝႃႈ ၶႅမ်ႇပူဝ်းတီးယႃးၼၼ်ႉၼႆႉ ယိၼ်းလီႁပ်ႉတွၼ်ႈၵူၼ်းဢႅဝ်ႇလႄႇ ၵူႈၵေႃႉၵူႈၵူၼ်းမႃးဢႅဝ်ႇ ဝႃႈၸိူင်ႉၼႆၶႃႈဢေႃႈ။ ဢိင်ၼိူဝ်တၢင်းၾၢႆႇၶႅမ်ႇပူဝ်းတီးယႃးၶဝ် လႆႈဢွၵ်ႇၶေႃႈပိုၼ်ၽၢဝ်ႇၵႂႃႇၸိူင်ႉၼင်ႇၼၼ်ႁဵဝ်းလႄႈၼႆ တၢင်းၾၢႆႇထႆးၶႃႈလူး သမ်ႉဝႃႈၸိူင်ႉႁိုဝ်ၽွင်ႈၼႆ ႁဝ်းၶႃႈမႃးသိုပ်ႇႁပ်ႉထွမ်ႇတူၺ်းၵႂႃႇထႅင်ႈၼေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 12 ပီ 2025 ၼၼ်ႉ တၢင်းၾၢႆႇလဝၵ တၢင်းၾၢႆႇၽူႈမီးပုၼ်ႈၽွၼ်းၾၢႆႇထႆးၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လွင်ႈဢၼ်ၶႅမ်ႇပူဝ်းတီးယႃးပိုၼ်ၽၢဝ်ႇၵႂႃႇၼၼ်ႉ ပဵၼ်ၶၢဝ်ႇတူႉ ၶၢဝ်ႇပွမ် ၶၢဝ်ႇၽၢမ်းၵူၺ်းၼႆၶႃႈဢေႃႈ။ တၢင်းၾၢႆႇထႆးလၢတ်ႈဝႃႈ ၵူၼ်းဢွၵ်ႇၶၢဝ်းတၢင်းဢၼ်လုၵ်ႉမႃးတီႈတၢင်ႇဝၢၼ်ႈတၢင်ႇမိူင်းသေၵေႃႈ မႃးလၢႆႈႁိူဝ်းမိၼ်တီႈၼႂ်းမိူင်းထႆးၼေႃႈ ဢမ်ႇဝႃႈတေပဵၼ်တီႈသုဝၼ်ႇၼၽုမ်းလႄႈ တွၼ်ႈမိူင်း ပိူဝ်ႈတႃႇၵႂႃႇတီႈၼႂ်းမိူင်းၶႅမ်ႇပူဝ်းတီးယႃးၼၼ်ႉၼႆ မၼ်းပဵၼ်ၵူၼ်းဢွၵ်ႇၶၢဝ်းတၢင်းတီႈမႃးလၢႆႈႁိူဝ်းမိၼ်ၵူၺ်း ဢမ်ႇလႆႈၶဝ်ႈမႃးၼႂ်းမိူင်းထႆး ႁဵတ်းၼႆလႄႈ ၸိူဝ်းၶဝ်ၼၼ်ႉ ဢမ်ႇတၢပ်ႈလူဝ်ႇၽၢၼ်ႇတီႈဢၼ် ၽူႈမီးပုၼ်ႈၽွၼ်းၶဝ်ပႂ်ႉၵူတ်ႇထတ်း ဢမ်ႇၼၼ်ၵေႃႈ တီႈႁွင်ႉဝႃႈ လၢၼ်ႇလဝၵ တေႃးမေႃး ဢီႈသင်ၼၼ်ႉၶႃႈၼႃႇၼေႃႈ။ ယွၼ်ႉဝႃႈ ၵူၼ်းဢွၵ်ႇၶၢဝ်းတၢင်းၼႆႉ ပေႃးဝႃႈၶဝ်လူင်းႁိူဝ်းမိၼ်လမ်းၼိုင်ႈယဝ်ႉၼႆ ၶဝ်ၵေႃႈ ပႆၵႂႃႇပႂ်ႉၶီႇႁိူဝ်းမိၼ်ထႅင်ႈလမ်းၼိုင်ႈ ၶဝ်ႁွင်ႉဝႃႈ ဢႄးသၢႆႉ လႆႈၵမ်းလဵဝ် လူၺ်ႈတီႈဢမ်ႇလူဝ်ႇၽၢၼ်ႇလဝၵ တေႃးမေႃး ဢီႈသင် ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ တၢင်းၾၢႆႇထႆးလၢတ်ႈထႅင်ႈဝႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ လွင်ႈတီႈဢၼ်ၶႅမ်ႇပူဝ်းတီးယႃးၶဝ် လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶဝ် ထုၵ်ႇၺႃးၸႅတ်ႈၺႃးထၢမ်ႁႅင်းၼႃႇ ဢၼ်ဝႃႈၼၼ်ႉၼႆ မၼ်းပဵၼ်ၵႂႃႇဢမ်ႇလႆႈၼႆၶႃႈဢေႃႈ။ မၼ်းပဵၼ်ၶၢဝ်ႇတူႉ ၶၢဝ်ႇပွမ် ၶၢဝ်ႇၽၢင်း ပဵၼ်ၶၢဝ်ႇပိူဝ်ႈတႃႇယႃႉသရေႇၼႃႈတႃ ၸိုဝ်ႈသဵင် ႁႂ်ႈၵူၼ်းဢွၵ်ႇၶၢဝ်းတၢင်း ၵူၼ်းဢႅဝ်ႇလႄႇၶဝ် ၵူဝ်ဝႃႈ မႆႈၸႂ်ဝႃႈ ႁဵတ်းၸိူင်ႉၼၼ်ၵူၺ်း ႁဵတ်းၼႆၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈလဵဝ်ၼႆႉၼႆႉၵေႃႈ မီးၵူၼ်းဢႅဝ်ႇလႄႇ တၢင်ႇတီႈတၢင်ႇဝၢၼ်ႈတၢင်ႇမိူင်း ၶဝ်ႈမႃးၼႂ်းမိူင်းထႆးၼႆႉ မီးၼမ်ၼႃႇၼၼ်ႉၼႃႇၼေႃႈ။ ၼိုင်ႈဝၼ်းလႂ်ၼႆႉ ဢမ်ႇဢေႇလိူဝ်သေ ၼိုင်ႈဝၼ်းလႂ်ၼႆႉ မီး 75,000 ထိုင် 80,000 ၵေႃႉ ၸိူင်ႉၼႆလူးၵွၼ်ႇၼႆၶႃႈဢေႃႈ။ ၵွပ်ႈၼၼ်လႄႈ ယိုၼ်ယၼ်ဝႃႈ လဝၵထႆးၼၼ်ႉ ယိၼ်းလီႁပ်ႉတွၼ်ႈ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း တီႈဢၼ်ၶဝ်ႈမႃးဢႅဝ်ႇမႃးလႄႇ တီႈၼႂ်းမိူင်းထႆးၼေႃႈ။ မိူဝ်ႈလဵဝ်ၵေႃႈ ပဵၼ်ၶၢဝ်းပီမႂ်ႇ ၸိူင်ႉၼႆလႄႈ ၵူၼ်းမႃးလႄႇမႃးဢႅဝ်ႇၵေႃႈၼမ် ႁဵတ်းၼႆၶႃႈၼႃႇ။ လႄႈ မီးလွင်ႈႁၢင်ႈႁႅၼ်း လဝၵ ၵူႈလၢၼ်ႇ ၵူႈတီႈၵူႈတၢင်း ပတ်းပိုၼ်ႉတူဝ်ႈမိူင်းၶႃႈၼေႃႈ။ ဢထိၵမၼ်းတႄႉၵေႃႈ တီႈၵႂၢင်းႁိူဝ်းမိၼ်ၼႆႉ ၽွမ်ႉတူဝ်ႈတၼ်းႁပ်ႉတွၼ်ႈၵူၼ်းၼွၵ်ႈမိူင်းလႄႈ ၽွမ်ႉတူဝ်ႈတၼ်း မိူၼ်ၸိူင်ႉဝႃႈ ထတ်းပပ်ႉၶၢမ်ႈမိူင်းဝႃႈသင်ဝႃႈ ၸိူင်ႉၼႆယူႇၶႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ လၢႆးႁိူဝ်းမိၼ်ဢၼ်ဝႃႈၼႆႉ မၼ်းၶႂ်ႈပွင်ႇဝႃႈၸိူင်ႉႁိုဝ်ၼႆၼႃႇ။ မၼ်းၶႃႈ တေယွၼ်းလၢတ်ႈၼႄ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ။ တူဝ်ယၢင်ႇမၼ်းၼႆႉ ႁဝ်းၶႃႈလုၵ်ႉတီႈမိူင်းၶႄႇၼႆၶႃႈလႄႈၼေႃႈ ႁဝ်းၶႃႈတေၵႂႃႇဝႅတ်ႉၼၢမ်း ႁဵတ်းၸိူင်ႉၼႆ ႁဝ်းၶႃႈတေၶီႇႁိူဝ်းမိၼ် မိူင်းၶႄႇ ဝႅတ်ႉၼၢမ်း ၵမ်းသိုဝ်ႈ မၢင်ပွၵ်ႈမၢင်လႂ် မၼ်းမီးၼေႃႈ။ မၼ်းၵေႃႈလႆႈလၢႆးႁိူဝ်းမိၼ် မိူၼ်ၸိူင်ႉဝႃႈ လုၵ်ႉတီႈမိူင်းၶႄႇ ၵႂႃႇလူင်းတီႈမႃးလေးသျႃး လုၵ်ႉတီႈမႃးလေးသျႃး ၶိုၼ်းၶဝ်ႈဝႅတ်ႉၼၢမ်း မၼ်းပဵၼ်ႁဵတ်းၸိူင်ႉၼႆဢေႃႈ။ ပေႃးဝႃႈမၢင်မိူင်းမၢင်မိူင်းၼႆႉတႄႉၵေႃႈ မၼ်းမိၼ်ၵမ်းသိုဝ်ႈ ႁဵတ်းၸိူင်ႉၼႆၵေႃႈလႆႈ။ ၵူၺ်းၼႃႇ မၢင်တီႈမၢင်မိူင်း မၼ်းၵႆႁႅင်းၼႃႇၼႆ မၼ်းမိၼ်ၵမ်းသိုဝ်ႈ ဢမ်ႇၼၼ်ၵေႃႈ ဢိင်လိူဝ်လၢႆလၢႆလွင်ႈ ႁဵတ်းၼႆႁေၵေႃႈ မၼ်းၵေႃႈလႆႈလၢႆးႁိူဝ်းမိၼ် ႁဵတ်းၸိူင်ႉၼႆၶႃႈ လွင်ႈတၢင်းမၼ်းၼႆႉၼႃႇ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းဢိတ်းၼိုင်ႈ တွၼ်ႈတႃႇပီႈၼွင်ႉၶႃႈ မၢင်ၵေႃႉတီႈမီးၽႅၼ်ၵၢၼ် တေၵႂႃႇလႄႇမိူင်းထႆး ဢမ်ႇၼၼ်ၵေႃႈ ၵႂႃႇသေလွင်ႈလွင်ႈၶႃႈၼေႃႈ။ ငဝ်းလၢႆးမိူဝ်ႈလဵဝ်ၼႆႉ ဢၼ်ႁဝ်းၶႃႈၵိုင်ႇလီလႆႈႁူႉၼႆႉ မီးၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ၶေႃႈထီႉၼိုင်ႈတႄႉၵေႃႈ ပီႈၼွင်ႉၶႃႈ လူဝ်ႇႁၢင်ႈႁႅၼ်းပပ်ႉၶၢမ်ႈမိူင်းၼေႃႈ။ ပေႃးပဵၼ်မိူင်းႁဝ်းၵေႃႈ ပဵၼ်ပပ်ႉသီလိူင်ၼၼ်ႉၶႃႈ တေလႆႈပဵၼ်ပပ်ႉတီႈဢၼ်မီးဢႃႇယုလိူဝ်ယူႇ ဢမ်ႇဢေႇလိူဝ်သေ 6 လိူၼ်ၼႆၶႃႈ။ ထီႉသွင်ၼႆႉၵေႃႈ ပီႈၼွင်ႉႁဝ်းၶႃႈ တေလႆႈလူင်းသဵၼ်ႈသၢႆမၢႆ TDAC ၶႃႈ။ ၼပ်ႉတင်ႈဢဝ်ဝၼ်းထီႉ 1 လိူၼ်ထူၼ်ႈ 5 ပီ 2025 မႃးၼႆႉ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၵူႈၵေႃႉ ဢၼ်တီႈတေၶဝ်ႈမိူင်းထႆးၼၼ်ႉ တေလႆႈလူင်းသဵၼ်ႈသၢႆမၢႆ လီႇၵျီႇတႄႇ TDAC ၼႆၶႃႈဢေႃႈ တၢင်းဢွၼ်ႊလၢႆႊၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ လူင်းသဵၼ်ႈသၢႆမၢႆလႆႈ 3 ဝၼ်း ဢွၼ်တၢင်းတီႈတေဢွၵ်ႇၶၢဝ်းတၢင်း ႁဵတ်းၸိူင်ႉၼႆၶႃႈ။ မိူဝ်ႈဢွၼ်တၢင်းၵေႃႈ မၼ်းၵေႃႈလႆႈလူင်းသဵၼ်ႈသၢႆမၢႆယူႇၶႃႈၼႃႇ။ ဢၼ်ၼႆႉ မိူဝ်ႈဢွၼ်တၢင်းၼႆႉ ပိူၼ်ႈတေႁွင်ႉဝႃႈ ตม. 6 မၼ်းတေပဵၼ်ၸေႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ဢမ်ႇလူဝ်ႇတႅမ်ႈၼႂ်းၸေႈယဝ်ႉ လူင်းလႆႈတၢင်းဢွၼ်ႊလၢႆႊၼႆၼေႃႈ။ TDAC ၼႆၶႃႈၼႃႇ ပီႈၼွင်ႉႁဝ်းၶႃႈ။ ပေႃးဝႃႈၸိုဝ်ႈယၢဝ်းမၼ်းၵေႃႈပဵၼ် Thailand Digital Arrival Card ၼႆၶႃႈဢေႃႈ။ ၶႃႈ ၵမ်းၼႆႉ ႁဝ်းတေလူင်းလႆႈတီႈလႂ်ၼႆ ပီႈၼွင်ႉၶႃႈၵေႃႈ လူင်းလႆႈတီႈ tdac.immigration.go.th ၼႆၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်ၶႂ်ႈပီႈၼွင်ႉၶႃႈၶဝ် လႆႈႁပ်ႉႁူႉၼႆတႄႉၵေႃႈ တေလႆႈၼႄငိုၼ်းပႃးၼႆၶႃႈၼေႃႈ။ မၢင်ၵေႃႉမၢင်ၵူၼ်းၼႆၵေႃႈ ၸၢင်ႈထုၵ်ႇၺႃး ၽူႈမီးပုၼ်ႈၽွၼ်းၶဝ်ၼၼ်ႉ ထၢမ်ယွၼ်းတူၺ်းငိုၼ်းၼေႃႈ။ ပိူၼ်ႈႁွင်ႉဝႃႈ သျူဝ်းမၼ်းၼီး ၼႆၶႃႈ။ 20,000 ၼႆၶႃႈဝႃႈၼႃႇ။ ဢဝ်ငိုၼ်းဢီႈသင်ၼႆၵေႃႈလႆႈ ၵူၺ်းၼႃႇဝႃႈ တေလႆႈမီးၶၼ်မၼ်းၼႄ ပဵင်း 20,000 ၶွင်ငိုၼ်းထႆး ၸိူင်ႉၼႆၶႃႈ။ ႁႄႉလႄႈ ၶေႃႈပၼ်ၾၢင်ႉတိူၼ်း ဢိင်ၼိူဝ်ငဝ်းလၢႆး ပၼ်ႁႃပတိၶၢတ်ႈ ဝူင်ႈၵၢင်ထႆးလႄႈ ၶႅမ်ႇပူဝ်းတီးယႃး ဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉသေၼႆႉ ႁႂ်ႈပီႈၼွင်ႉၶႃႈၶဝ် ငိူင်ႉလွင်ႈဢွၵ်ႇၶၢဝ်းတၢင်းၵႂႃႇတီႈ ၸႄႈတွၼ်ႈၸဵတ်းၸႄႈတွၼ်ႈ မိူၼ်ၸိူင်ႉၼင်ႇတီႈ ဢူးပူၼ်းရႃႇၶျထႃႇၼီး သီသၵဵတ်ႇ သူႇရိၼ်း ပူႇရီႇရမ်ႇ သႃႇၵႅဝ်ႈ ၸၼ်ထပူႇရီႇ လႄႈ တရၢတ်ႇ ၼႆၶႃႈဢေႃႈ။ မိူၼ်ၸိူင်ႉၼင်ႇတီႈ မိူင်းၵွၵ်ႇ ၵုင်းထဵပ်ႈ ၵဵင်းမႂ်ႇ ၽူးၵဵတ်ႇ သမုၺ် ၵပီႇ လႄႈ ၽတ်ႉထယႃး ၸိူင်ႉၼႆတႄႉၵေႃႈ ယင်းဢႅဝ်ႇလႄႇလႆႈယူႇၼႆၼေႃႈ ယင်းလွတ်ႈၽေးယူႇၼၼ်ႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တၢင်းႁူႉတၢင်းႁၼ် ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ ပွင်ႇလႅင်းလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ ဝႃႈၼႆၶႃႈ။ သင်ဝႃႈပီႈၼွင်ႉၶႃႈ ႁပ်ႉထွမ်ႇယဝ်ႉၶႃႈၼေႃႈ ၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်း ဢမ်ႇၸႅင်ႈလႅင်း ၸိူင်ႉႁိုဝ်ၵေႃႈ ထၢမ်မႃးလႆႈၶႃႈ။ သင်ဝႃႈၶႂ်ႈၽိူမ်ႉထႅမ်ၶေႃႈမုၼ်းၼႆၵေႃႈ ၽိူမ်ႉထႅမ်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။